သုင်ၶႃႈ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၶႃႈ ပီႈၼွင်ႉၶႃႈ။ မႃးႁူပ်ႉထူပ်းၵၼ် ၼႂ်းဝၼ်းထီႉ 1 လိူၼ်ထီႉ 2 2026 ၶႃႈ။ ဢမ်ႇလႆႈမႃးႁူပ်ႉၺႃးၵၼ်ၵေႃႈ ႁိုင်ဝႆႉၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးတူၺ်း ပၢင်ပွႆးဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 79 ပီ လႄႈတင်း လွင်ႈတပ်ႉသိုၵ်းတႆးႁဝ်းၶႃႈ ယၢမ်းလဵဝ် ပဵၼ်ၸိူင်ႉႁိုဝ်ဝႆႉၶႃႈ ပီႈၼွင်ႉၶႃႈ။ ႁဝ်းၶႃႈမႃးတူၺ်း ငဝ်းလၢႆးတီႈငဝ်ႈၸိုင်ႈလွႆတႆးလႅင်း မိူဝ်ႈဝႃး ၽူႈယႂ်ႇၶူးလူင် တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင် ယွတ်ႈသိုၵ်းဢွၼ်ႁူဝ် ႁူမ်ႈပႃးသင်ႇၶႃႇၸဝ်ႈ လႆႈပိုတ်ႇၽုၺ်ႇၶူဝ်ထႅင်ႈတီႈၼိုင်ႈ ပိုတ်ႇၽုၺ်ႇပၼ်ၶူဝ်ၶၢမ်ႈၼမ်ႉ တႃႇႁႂ်ႈပေႃႈမႄႈၵူၼ်းမိူင်း ၵႂႃႇမႃးငၢႆႈလူမ်ၸႂ် ယူႇတီႈႁွင်ႈၵၢၼ်လူင် ၽၢႆႇတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈၶိုင်ပွင်လႄႈ ႁဵတ်းသၢင်ႈၵႂႃႇ ၸွမ်းၼင်ႇ ႁူဝ်ပဝ်ႈလူင် တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင် ယွတ်ႈသိုၵ်း လႆႈဢွၼ်ႁူဝ် လႆႈႁဵတ်းသၢင်ႈလႄႈ ၶူဝ်ယဝ်ႉတူဝ်ႈၵႂႃႇလီငၢမ်း။ ထိုင်မႃးမိူဝ်ႈဝႃး ၶၢဝ်းယၢမ်းၵၢင်ၼႂ် 9 မူင်းၼၼ်ႉ သင်ႇၶႃႇၸဝ်ႈ ႁူမ်ႈပႃး ၸွမ်သိုၵ်းလူင် ယွတ်ႈသိုၵ်း ၽူႈယႂ်ႇၵူၼ်းလူင် ၼႂ်းႁွင်ႈၵၢၼ်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ႁူမ်ႈၵၼ် ပိုတ်ႇၽုၺ်ႇၶူဝ်ၶၢမ်ႈၼမ်ႉ ႁပ်ႉၼမ်ႉၼၵ်းမွၵ်ႈ 30 တၼ်းၶႃႈ ပီႈၼွင်ႉၶႃႈ။ ၵေႃႈဝႃႈပဵၼ်လွင်ႈလီ ပဵၼ်ၶၢဝ်ႇလီ တွၼ်ႈတႃႇပီႈၼွင်ႉ ၵူၼ်းဢၼ်ယူႇၼႂ်းၼႃႈတီႈၵုမ်းၵမ် တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ႁူမ်ႈပႃးတပ်ႉသိုၵ်းၵေႃႈ တေလႆႈၵႂႃႇမႃးငၢႆႈ၊ ပေႃႈမႄႈၵူၼ်းမိူင်းၵေႃႈ တေၵႂႃႇမႃးငၢႆႈ လူမ်ၸႂ်ၶႃႈ ပီႈၼွင်ႉၶႃႈ။ ယၢမ်းလဵဝ် ႁဝ်းၶႃႈ တေလႆႈႁၼ်ဝႃႈ ၼႂ်းၼႃႈတီႈၵုမ်းၵမ် တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ႁဝ်းၶႃႈၼၼ်ႉ လႆႈႁဵတ်းပၼ်ၽွၼ်းလီ လွင်ႈလီ တႃႇပေႃႈမႄႈပီႈၼွင်ႉၵူၼ်းမိူင်း မႃးယူႇတႃႇသေႇၶႃႈ ပီႈၼွင်ႉၶႃႈ။ ဢမ်ႇဝႃႈတေပဵၼ်လွင်ႈၶူဝ်ၵေႃႈလီ ဢမ်ႇဝႃႈပဵၼ်လွင်ႈသဵၼ်ႈတၢင်းသၢႆတၢင်းၵေႃႈယဝ်ႉ ၸႃႉၵႂႃႇၸိူဝ်းၼႆႉ ၸွမ်သိုၵ်းလူင် ယွတ်ႈသိုၵ်း လႆႈႁဵတ်းသၢင်ႈ ႁၢင်ႈပွင်ပၼ် ပီႈၼွင်ႉၵူၼ်းမိူင်း ၼႂ်းၼႃႈတီႈဢုပ်ႉပိူင်ႇ ၼႃႈတီႈၵုမ်းၵမ် မိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈဢၼ်လႆႈၵႂႃႇႁွတ်ႈထိုင် တႄႉလႆႈၵႂႃႇၽႅဝ်ၶႃႈၵူၺ်း။ မိူဝ်ႈဝႃးတႄႉ လႆႈပိုတ်ႇၶူဝ်မႂ်ႇတႄႉ ပဵၼ်တီႈ ၼႂ်းၼႃႈတီႈၵုမ်းၵမ် တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ၸမ်ဝႆႉလွႆတႆးလႅင်းၶႃႈ ပီႈၼွင်ႉၶႃႈ။ ပေႃးတေမႃးတူၺ်း ပီၼႆႉ တေလႆႈႁၼ်ဝႃႈ လွႆတႆးလႅင်း ငဝ်ႈၸိုင်ႈၶွင်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ဢၼ်ၵေႃႇတင်ႈမႃးပီယၢဝ်းယဝ်ႉၵေႃႈ ၶၢဝ်းႁိုင် ထိုင်မႃးတႃႇတေၸတ်းႁဵတ်းပၢင်ပွႆး ၶွပ်ႈၶူပ်ႇ 79 ပီ တီႈငဝ်ႈၸိုင်ႈလွႆတႆးလႅင်းၶႃႈ ပီႈၼွင်ႉၶႃႈ။ ဝၼ်းၸိူဝ်ႉၸၢတ်ႈၸိုင်ႈတႆးႁဝ်းၶႃႈ ၵေႃႈထိုင်မႃး ပေႃးထိုင်မႃးဝၼ်းထီႉ 7 လိူၼ်ၼႆႉၶႃႈ ပီႈၼွင်ႉၶႃႈ ၶၢဝ်းယၢမ်း ၵေႃႈၵိုတ်းထႅင်ႈလၢႆဝၼ်း ဢမ်ႇႁိုင်ယဝ်ႉၶႃႈ ပီႈၼွင်ႉၶႃႈ။ ၵေႃႈဝၼ်းထီႉ 7 ၵေႃႈပဵၼ်ဝၼ်းသဝ်ၶႃႈ ပီႈၼွင်ႉၶႃႈ။ ပီၼႆႉႁဝ်းၶႃႈ တေလႆႈႁၼ်ဝႃႈ ပၢင်ပွႆးလႆႈၸတ်းဝႆႉတီႈငဝ်ႈၸိုင်ႈ ဝူၼ်ႉဝႃႈ ပီႈၼွင်ႉၵူၼ်းမိူင်းႁဝ်းၶႃႈ တေၶိုၼ်ႈႁွတ်ႈၼမ် ပီႈၼွင်ႉတႆးၽႅၼ်ႇလိၼ်ယႂ်ႇႁဝ်းၶႃႈၵေႃႈ တေမႃးၵၼ်၊ ပီႈၼွင်ႉတႆးတီႈယူႇတီႈမိူင်းၸိုင်ႈထႆးၵေႃႈ တေၶိုၼ်ႈႁွတ်ႈ ပၢင်ပွႆးတေၶိုၼ်ႈၶွၼ်ႇၵူၼ်းၼမ် ဢဝ်ဝႆႉၶႃႈ ပီၼႆႉ။ ပီႈၼွင်ႉၶႃႈ တီႈဢၼ်မီးၶၢဝ်းယၢမ်းတေႃႇတၼ်း ၵေႃႈဢွၼ်ၵၼ်ၶိုၼ်ႈႁွတ်ႈပၢင်ပွႆး ဝၼ်းၸိူဝ်ႉၸၢတ်ႈၸိုင်ႈတႆးႁဝ်းၶႃႈ တေလႆႈဝႃႈပဵၼ်လွင်ႈလီ ၵေႃႈဝႃႈပဵၼ်တိူဝ်ႉတၢင်းလီ ၵေႃႈသမ်ႉမႅၼ်ႈၶႃႈ။ တေႃႇၼင်ႇပီႈၼွင်ႉတႆးႁဝ်းၶႃႈ ယူႇမိူင်းသၼ်လွႆၸိုင်ႈတႆး ပိူၼ်ႈမႃးၶိုၼ်ႈႁွတ်ႈပၢင်ပွႆး ဝၼ်းၸိူဝ်ႉၸၢတ်ႈၸိုင်ႈတႆးၵၼ်ၶႃႈ။ ႁဝ်းၶႃႈယူႇမိူင်းၸိုင်ႈထႆး ၸမ်တႄႉတႄႉၶႃႈ ပီႈၼွင်ႉၶႃႈ ဢမ်ႇၵႆ ထုၵ်ႇလီလႆႈၵႂႃႇၶိုၼ်ႈႁွတ်ႈလႄႈၽႅဝ်ယူႇမိူၼ်ၵၼ်ၶႃႈ။ ဝၼ်းၸိူဝ်ႉၸၢတ်ႈၸိုင်ႈတႆးႁဝ်းၶႃႈ 1 ပီမီးၼိုင်ႈပွၵ်ႈၵူၺ်း ဝၼ်းထီႉ 7 ၶႃႈ ပီႈၼွင်ႉၶႃႈ။ ပီၵၢႆတႄႉၵေႃႈ လႆႈၸတ်းႁဵတ်းၵႂႃႇတီႈဝဵင်းမိူင်းပၼ်ႇ မိူင်းသၼ်လွႆၸိုင်ႈတႆးပွတ်းၸၢၼ်း ယိူင်းဢၢၼ်းလႄႈယိူင်းမၢႆ ပိူဝ်ႈတႃႇႁႂ်ႈပီႈၼွင်ႉတႆးလႄႈပီႈၼွင်ႉၸၢဝ်းလူၵ်ႈၶဝ် လႆႈႁူႉဝႃႈ ပီမႂ်ႇတႆးႁဝ်းၶႃႈၼၼ်ႉ ဢမ်ႇၸႂ်ႈဝႃႈၸတ်းၼႂ်းထိူၼ်ႇၼႂ်းပႃႇ ၼႂ်းလွႆၵူၺ်း ၸတ်းၼႂ်းၶုၼ်ဢဝဵင်းၵေႃႈ သမ်ႉလႆႈမိူၼ်ၵၼ်။ ၵွပ်ႈၼၼ် ပီၼႆႉတႄႉၵေႃႈ လႆႈႁွတ်ႈမႃးၸတ်းၶိုၼ်းတီႈငဝ်ႈၸိုင်ႈၶႃႈ ပီႈၼွင်ႉၶႃႈ။ ပီႈၼွင်ႉတႆးႁဝ်းၶႃႈ ထုၵ်ႇလီၶိုၼ်ႈႁွတ်ႈ ထုၵ်ႇလီၵႂႃႇၶဝ်ႈပၢင်ပွႆး ဝၼ်းၸိူဝ်ႉၸၢတ်ႈၸိုင်ႈတႆးၶႃႈ။ ၽႂ်ပႆႇယၢမ်ႈႁွတ်ႈ ၽႂ်ပႆႇယၢမ်ႈၽႅဝ် ၽႂ်ယၢမ်ႈႁွတ်ႈယၢမ်ႈၽႅဝ်ယဝ်ႉၵေႃႈ ၵႂႃႇထႅင်ႈလႆႈၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ ႁဝ်းၶႃႈပၼ်ႁႅင်းတႆး ၵမ်ႉထႅမ်လႄႈ ပၼ်ႁႅင်း ပၢင်ပွႆးဝၼ်းၸိူဝ်ႉၸၢတ်ႈၸိုင်ႈတႆးႁဝ်းၶႃႈ။ ပၢင်ပွႆးလႄႈ ပီႈၼွင်ႉတႆးႁဝ်းၶႃႈၼၼ်ႉ ဝူၼ်ႉဝႃႈ တိုၼ်းၵိုၵ်းၵၼ်လႄႈ ၵိုၵ်းပိုၼ်း တိုၼ်းၽွမ်ႉႁူမ်ႈၵၼ် တွၼ်ႈတႃႇပၼ်ႁႅင်းၶဝ်ႈပွႆးၶႃႈ။ တွၼ်ႈၼၼ်ႉ ၸႂ်ႈပွႆးတႆးႁဝ်း ပွႆးပိူၼ်ႈ ပီႈၼွင်ႉတႆးႁဝ်းၶႃႈၵေႃႈ ၵႂႃႇမိူၼ်ၵၼ်။ ဢၼ်ၼႆႉပဵၼ်ပွႆးတႆးႁဝ်းၶႃႈ သင်ဢမ်ႇၵႂႃႇၵေႃႈ တေလႆႈဝႃႈ ႁဝ်းၶႃႈဢမ်ႇပၼ်ႁႅင်းတႆး ဢမ်ႇၵမ်ႉထႅမ်တႆးႁဝ်းၶႃႈ။ ၵွပ်ႈၼၼ် ထုၵ်ႇလီလႆႈ ဢွၼ်ၵၼ်ၵႂႃႇပၼ်ႁႅင်း ၶဝ်ႈႁူမ်ႈပၢင်ပွႆးဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 79 ပီ ၵၼ်ၼမ်ၼမ်ၶႃႈ ပီႈၼွင်ႉၶႃႈ။ ပေႃးထိုင်မႃးဝၼ်းထီႉ 7 ဝၼ်းသဝ် တီႈၸႃႉထိုင် ၶၢဝ်းတၢင်းထႅင်ႈ 6 ဝၼ်းၶႃႈ ပီႈၼွင်ႉၶႃႈ။ ပၢင်ပွႆးၵေႃႈတေပဵၼ်ၵႂႃႇတီႈငဝ်ႈၸိုင်ႈ။ ပၢင်ပွႆးပီၼႆႉ ဝူၼ်ႉဝႃႈ ပီႈၼွင်ႉၵူၼ်းမိူင်းတေၶိုၼ်ႈႁွတ်ႈၼမ် တီႈၸမ်တီႈၵႆ မိူင်းသၼ်လွႆၸိုင်ႈတႆး လႄႈ မိူင်းၸိုင်ႈထႆးၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ ပဵၼ်ပီဢၼ်ၸတ်းႁဵတ်းတီႈလႅၼ်လိၼ် မိူင်းတႆး လႄႈ မိူင်းထႆး၊ မိူင်းထႆးၵႂႃႇလႆႈ မိူင်းတႆးၵေႃႈမႃးလႆႈၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ ပၢင်ပွႆးတေၶိုၼ်ႈၶွၼ်ႈၵေႃႈၼမ် ႁဝ်းၶႃႈ ထုၵ်ႇလီလႆႈၵႂႃႇၶိုၼ်ႈႁွတ်ႈၵၼ်ၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉ ပေႃးၵႂႃႇလႆႈမႃးတူၺ်း ငဝ်းလၢႆးလုၵ်ႉၽိုၼ်ႉ ၶွင်သွင်တပ်ႉသိုၵ်းတႆးႁဝ်းၶႃႈ ဝၼ်းမိူဝ်ႈၼႆႉ တေလႆႈဝႃႈ ၶိုပ်ႈၼႃႈႁႃႉၵေႃႈ ပႆႇမီးၶႃႈ ပီႈၼွင်ႉၶႃႈ။ တေလႆႈဝႃႈ ထွႆလင်ၵေႃႈ သမ်ႉဢမ်ႇၸႂ်ႈ။ သွင်တပ်ႉသိုၵ်းတႆးႁဝ်းၶႃႈ ယဵၼ်ဝႆႉသီႇသီႇမိူၼ်ၵၼ်ၶႃႈ ပီႈၼွင်ႉၶႃႈ။ ဢမ်ႇမီးလွင်ႈတူင်ႉၼိုင်သင် တႃႇတေတိုၵ်းၵႂႃႇဝၢၼ်ႈဢဝ်မိူင်းၵေႃႈ ဝူၼ်ႉဝႃႈ ပႆႇထိုင်ၶၢဝ်းယၢမ်းၶႃႈ ပီႈၼွင်ႉၶႃႈ။ တႃႇတေတိုၵ်းၽူႈၶဵၼ် ၶႂၢၵ်ႈမိူင်းၵေႃႈ ဝူၼ်ႉဝႃႈ ပႆႇမီးၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ တပ်ႉသိုၵ်းတႆးႁဝ်းၶႃႈ ယူႇဝႆႉၵတ်းၵတ်းယဵၼ်ယဵၼ် ပေႃႈမႄႈၵူၼ်းမိူင်းၵေႃႈ လွတ်ႈၽေးၶဵၼ်ၶႃႈ ပီႈၼွင်ႉၶႃႈ။ ၼႆႉၵေႃႈ တေလႆႈဝႃႈပဵၼ်လွင်ႈလီၵေႃႈဝႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ပေႃးၶႃႈလႆႈမႃးတူၺ်း ငဝ်းလၢႆးလုၵ်ႉၽိုၼ်ႉ ၶွင်ၸုမ်းလုၵ်ႉၽိုၼ်ႉၵေႃႈ လႆႈယဵၼ်ၵႂႃႇ ပၢႆးသေ ၸဝ်ႈဢႃႇၼႃႇသိုၵ်းမၢၼ်ႈၶဝ် လႆႈမၢင်ႇၵျၢမ်းဝႆႉၶႃႈ ပီႈၼွင်ႉၶႃႈ။ ယၢမ်းလဵဝ် ယဵၼ်ဝႆႉ 14 ၶႃႈ ၼႂ်းပိုၼ်ႉတီႈမိူင်းသၼ်လွႆ ၸိုင်ႈတႆးပွတ်းႁွင်ႇၵေႃႈလီ ၼႂ်းပိုၼ်ႉတီႈမိူင်းၶၢင်ၵေႃႈယႃႇ ၸႃႉၵႂႃႇၸိူဝ်းၼႆႉ လၢႆဢွင်ႈတီႈ လႆႈယဵၼ်ဢဝ်ဝႆႉၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ ငဝ်းလၢႆးဢမ်ႇပေႃးလီ ငဝ်းလၢႆးဢမ်ႇပေႃးၶႅမ်ႉလႄႈ ပၢင်တိုၵ်းလႄႈ ၵၢၼ်လုၵ်ႉၽိုၼ်ႉ လႆႈယဵၼ်ၵႂႃႇ။ ႁဝ်းၶႃႈတေလႆႈႁၼ်ဝႃႈ မိူဝ်ႈပီ 2022 2023 ၼၼ်ႉ မုၵ်ႉၸုမ်းဢူၺ်းလီပွတ်းႁွင်ႇ ပၢင်တိုၵ်း 1027 ပွၵ်ႈၵမ်းထီႉၼိုင်ႈ ထိုင်ထီႉသွင် ယွၼ်ႉမိူင်းၶႄႇၽႅၼ်ႇလိၼ်ယႂ်ႇ ၵမ်ႉထႅမ်လႄႈ ပၼ်ႁႅင်း မိူင်းၶႄႇၶႂ်ႈလႆႈ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇႁဝ်းၶႃႈၵေႃႈဝႃႈ ယွၼ်ႉဝႃႈၸမ်မိူင်းၶႄႇ ပေႃးမိူင်းၶႄႇလႆႈၼႃႈတီႈၵုမ်းၵမ်ၵေႃႈ ပၢင်တိုၵ်းၼၼ်ႉလႆႈယဵၼ်ၵႂႃႇ သိုၵ်းမၢၼ်ႈၵေႃႈဢမ်ႇႁတ်းယႃႉ ႁၢၼ်ႉတေႃႇထိုင်ယၢမ်းလဵဝ်ၶႃႈ ပီႈၼွင်ႉၶႃႈ။ ၸွမ်းသၼ် ၸွမ်းသဵၼ်ႈတၢင်းသၢႆတၢင်းၵေႃႈလီ ၸွမ်းလၢၼ်ႉၶၢႆၶူၼ်ႇၶၢႆၶူဝ်းၵေႃႈလီၶႃႈ ပဵၼ်ဝႆႉလိၵ်ႈၶႄႇၵႂႃႇသဵင်ႈမူတ်းၶႃႈ။ ယၢမ်းလဵဝ် ဢမ်ႇႁူႉဝႃႈမိူင်းၶႄႇႁႃႉ ဢမ်ႇႁူႉဝႃႈမိူင်းတႆး။ ၵွပ်ႈၼၼ် ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ မိူၼ်ၼင်ႇ ဝဵင်းသႅၼ်ဝီ ဝဵင်းယႂ်ႇဝဵင်းလူင် ဝဵင်းၼမ်ႉၶမ်း ၸႃႉၵႂႃႇၸိူဝ်းၼႆႉ တူၵ်းၵႂႃႇယူႇၼႂ်းမိုဝ်း မုၵ်ႉၸုမ်းဢူၺ်းလီပွတ်းႁွင်ႇ။ ၵွပ်ႈၼၼ် ၵူၼ်းတီႈၵုမ်းၵမ်ၵေႃႈ ပဵၼ်သၢမ်ပီႈၼွင်ႉ ဢူၺ်းလီပွတ်းႁွင်ႇ ဢဝ်ဝႆႉၶႃႈ ပီႈၼွင်ႉၶႃႈ။ ၼႆႉၵေႃႈ တေလႆႈႁၼ်ဝႃႈ လွင်ႈလုၵ်ႉၽိုၼ်ႉ လႄႈ လွင်ႈဢဝ်ၶိုၼ်းဝၢၼ်ႈၶိုၼ်းမိူင်းၼၼ်ႉ မၼ်းဢမ်ႇငၢႆႈၶႃႈ ပီႈၼွင်ႉၶႃႈ။ သင်ဝႃႈမီးၽႂ်ၵမ်ႉထႅမ်လႄႈ ပၼ်ႁႅင်း တႃႇႁဝ်းၶႃႈတေတိုၵ်းတေႃႇသူႈဢဝ်ႁင်းၵူၺ်းၼၼ်ႉ မၼ်းယၢပ်ႇၶႃႈ ပီႈၼွင်ႉၶႃႈ။ ပွင်ႇဝႃႈ ပၢင်တိုၵ်းမိူင်းသၼ်လွႆ ၸိုင်ႈတႆးပွတ်းႁွင်ႇ မိူင်းၶႄႇၽႅၼ်ႇလိၼ်ယႂ်ႇ ၵမ်ႉထႅမ်လႄႈ ပၼ်ႁႅင်း ၸွႆႈထႅမ်မၢၵ်ႇမိုဝ်းၸိုၼ်းယၢမ်း ဢမ်ႇၼၼ် ၸၢင်ႈၸွႆႈထႅမ်သိုၵ်းမႃးၸွႆႈတိုၵ်းၵေႃႈ ၸၢင်ႈပဵၼ်လႆႈ။ တီႈၶဝ်လိုပ်ႈႁေႃႈသိုၵ်းမၢၼ်ႈ ပေႃးပၢႆႈသေလႄႈ ၵုမ်းၵမ်ဢဝ်ၼႃႈတီႈၵႂႃႇ မိူဝ်ႈပူၼ်ႉမႃး 2023 လႄႈ 2024 ၶႃႈ ပီႈၼွင်ႉၶႃႈ။ ဢေႃႈၶႃႈ တွၼ်ႈတႃႇလၢႆးၵၢၼ်ၶၢဝ်ႇၶႃႈ လႆႈသုတ်းသဵင်ႈၵႂႃႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈၾဵတ်ႉပုၵ်ႉ လႄႈ ၶျွင်ႈယူႇထုပ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ ၶႃႈတေယွၼ်းၵိုတ်းတိုဝ်ႉလၢႆးၵၢၼ် ဢဝ်ဝႆႉတီႈၼႆႈၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉၺႃးၵၼ်ထႅင်ႈ ဝၼ်းမိူဝ်းၼႃႈၶႃႈ။